สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ บ๊ายบาย မႂ်ႇသုင်ၶႃႈ ဢူၺ်းၵေႃႉလႄႈ ၼႃႉဢႃ ပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ မႃးႁဵင်လီတႆး မႃးႁဵင်လီတႆး ၸွမ်းလုၵ်ႈထႅင်ႈၶႃႈၼႃႈ။ မႃးႁဵင်ၸွမ်းၵၼ်ၼမ်ၼမ်ၶႃႈ။ ၸႂ်ႈမႃး ၵၢၼ်သွၼ် 50 ဢၼ် ဢၼ်ၼႅင်ႈမႂ်ႇ ဢၼ်ၼႆႉ သွႆး 55 မိူဝ်ႈဝႃး 54 မိူဝ်ႈၼႆႉ 55 ၶႅမ်ႉႁႃႈ ၶႅမ်ႉ ဢေႃႈ 55 သွင်တူဝ်ၵႃႈ 55 ၵၢၼ်သွၼ် 55 วันนี้ครูดูเขียนเองได้ တႅမ်ႈ ၵ ပ ၽႅတ်ႈ ၵိပ်။ ၵ ဢိ။ ဢိူဝ်ႈ ၵ ဢိ ပ ၽႅတ်ႈ ၵိပ်။ ၵ ဢိ ပ ၽႅတ်ႈ ၵိပ်။ ၵ ဢိ ပ ၽႅတ်ႈ ယၵ်း ၵိပ်ႇ။ ၵ ဢိ ပ ၽႅတ်ႈ ယၵ်း ၵိပ်ႇ။ ၵ ဢိ ပ ၽႅတ်ႈ ယၵ်းၸမ်ႈ ၵိပ်ႈ။ ၵ ဢိ ပ ၽႅတ်ႈ ယၵ်းၸမ်ႈ ၵိပ်ႈ။ ၵ ဢိ ပ ၽႅတ်ႈ ၸမ်ႈၼႃႈ ၵိပ်း။ ၵ ဢိ ပ ၽႅတ်ႈ ၸမ်ႈၼႃႈ ၵိပ်း။ ၵ ဢိ ပ ၽႅတ်ႈ ၸမ်ႈတႂ်ႈ ၵိပ်ႉ။ ၵ ဢိ ပ ၽႅတ်ႈ ၸမ်ႈတႂ်ႈ ၵိပ်ႉ။ မႂ်းၶႅင်ဢႃႈ ပေႃႈမႄႈဢၢင်ႈ ပေႃႈ ယၵ်းၶိုင်ႈလႃႈ။ ၼႆႉလူး။ ယၵ်းၶိုင်ႈ။ ၶေႃထူတ်ႈ။ ယဝ်ႉၼႃႇ။ ယဝ်ႉ။ ဢ ဢိ ပ ၽႅတ်ႈ ဢိပ်။ ဢ ဢိ ပ ၽႅတ်ႈ ဢိပ်။ ဢ ဢိ ပ ၽႅတ်ႈ ယၵ်း ဢိပ်ႇ။ ဢ ဢိ ပ ၽႅတ်ႈ ယၵ်း ဢိပ်ႇ။ ဢ ဢိ ပ ၽႅတ်ႈ ယၵ်းၸမ်ႈ ဢိပ်ႈ။ ဢ ဢိ ပ ၽႅတ်ႈ ယၵ်းၸမ်ႈ ဢိပ်ႈ။ ဢ ဢိ ပ ၽႅတ်ႈ ၸမ်ႈၼႃႈ ဢိပ်း။ ဢ ဢိ ပ ၽႅတ်ႈ ၸမ်ႈၼႃႈ ဢိပ်း။ ဢ ဢိ ပ ၽႅတ်ႈ ယၵ်းၶိုၼ်ႈ ဢိပ်ႇ။ ဢ ဢိ ပ ၽႅတ်ႈ ယၵ်းၶိုၼ်ႈ ဢိပ်ႇ။ ဢဝ်မႆႉမႃးဝၢင်းၼေႃႈ။ ၼႆႉလႃႈ မႄႈၵေႃႈဝႆႉၼမ်ႁူႉ။ ที่เดิมบ้าง မႃးလူးလုၵ်ႈ။ ဢဝ် ဢဝ်ၼႆႉလီၵႂႃႇ။ ဢၼ်ၼႆႉပဝ်ႇလီ။ ဢိူဝ်ႈ ၵႂႃႇ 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 မႃး။ มันเคยหักมาก่อน ဢဝ် ၵ ဢိ ပ ၽႅတ်ႈ ၵိပ်။ ၵ ဢိ ပ ၽႅတ်ႈ ယၵ်း ၵိပ်ႇ။ ၵ ဢိ ပ ၽႅတ်ႈ ယၵ်းၸမ်ႈ ၵိပ်ႈ။ ၵ ဢိ ပ ၽႅတ်ႈ ၸမ်ႈၼႃႈ ၵိပ်း။ ၵ ဢိ ပ ၽႅတ်ႈ ၸမ်ႈတႂ်ႈ ၵိပ်ႉ။ ၵ ဢိ ပ ၽႅတ်ႈ ယၵ်းၶိုၼ်ႈ ၵိပ်ႇ။ ၵိပ် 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 ၵိပ်။ ၶ ဢိ ပ ၽႅတ်ႈ ၶိပ်။ ၶ ဢိ ပ ၽႅတ်ႈ ယၵ်း ၶိပ်ႇ။ ၶ ဢိ ပ ၽႅတ်ႈ ယၵ်းၸမ်ႈ ၶိပ်ႈ။ ၶ ဢိ ပ ၽႅတ်ႈ ၸမ်ႈၼႃႈ ၶိပ်း။ ၶ ဢိ ပ ၽႅတ်ႈ ၸမ်ႈတႂ်ႈ ၶိပ်ႉ။ ၶ ဢိ ပ ၽႅတ်ႈ ယၵ်းၶိုၼ်ႈ ၶိပ်ႇ။ ၶိပ် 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 ၶိပ်။ ၼႆႉၼႆႉ ၶိပ်၊ ၼႆႉၼႆႉ ၶိပ်။ င င ဢိ ပ ၽႅတ်ႈ ငိပ်။ င ဢိ ပ ၽႅတ်ႈ ယၵ်း ငိပ်ႇ။ င ဢိ ပ ၽႅတ်ႈ ယၵ်းၸမ်ႈ ငိပ်ႈ။ င ဢိ ပ ၽႅတ်ႈ ၸမ်ႈၼႃႈ ငိပ်း။ င ဢိ ပ ၽႅတ်ႈ ၸမ်ႈတႂ်ႈ ငိပ်ႉ။ င ဢိ ပ ၽႅတ်ႈ ယၵ်းၶိုၼ်ႈ ငိပ်ႇ။ ငိပ် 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 ငိပ်။ င လႄႈၵေႃႈ ၸ ၸ ဢိ ပ ၽႅတ်ႈ ၸိပ်။ ၸ ဢိ ပ ၽႅတ်ႈ ယၵ်း ၸိပ်ႇ။ ၸ ဢိ ပ ၽႅတ်ႈ ယၵ်းၸမ်ႈ ၸိပ်ႈ။ ၸ ဢိ ပ ၽႅတ်ႈ ၸမ်ႈၼႃႈ ၸိပ်း။ ၸ ဢိ ပ ၽႅတ်ႈ ၸမ်ႈတႂ်ႈ ၸိပ်ႉ။ ၸ ဢိ ပ ၽႅတ်ႈ ယၵ်းၶိုၼ်ႈ ၸိပ်ႇ။ ၸိပ် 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 ၸိပ်။ သ ဢိ ပ ၽႅတ်ႈ သိပ်။ သ ဢိ ပ ၽႅတ်ႈ ယၵ်း သိပ်ႇ။ သ ဢိ ပ ၽႅတ်ႈ ယၵ်းၸမ်ႈ သိပ်ႈ။ သ ဢိ ပ ၽႅတ်ႈ ၸမ်ႈၼႃႈ သိပ်း။ သ ဢိ ပ ၽႅတ်ႈ ၸမ်ႈတႂ်ႈ သိပ်ႉ။ သ ဢိ ပ ၽႅတ်ႈ ယၵ်းၶိုၼ်ႈ သိပ်ႇ။ 10 10 10 10 10 10။ ၺ ဢီ ပ ၽႅတ်ႈ ၺိပ်ႇ၊ ၺ ဢီ ပ ၽႅတ်ႈ ယၵ်း ၺိပ်ႇ၊ ၺ ဢီ ပ ၽႅတ်ႈ ယၵ်းၸမ်ႈ ၺိပ်ႈ၊ ၺ ဢီ ပ ၽႅတ်ႈ ၸမ်ႈၼႃႈ ၺိပ်း၊ ၺ ဢီ ပ ၽႅတ်ႈ ၸမ်ႈတႂ်ႈ ၺိပ်ႉ၊ ၺ ဢီ ပ ၽႅတ်ႈ ယၵ်း ၺိပ်ႊ။ ၺိပ် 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 ၺိပ်။ တ ဢီ ပ ၽႅတ်ႈ တိပ်၊ တ ဢီ ပ ၽႅတ်ႈ ယၵ်း တိပ်၊ တ ဢီ ပ ၽႅတ်ႈ ယၵ်းၸမ်ႈ တိပ်ႈ၊ တ ဢီ ပ ၽႅတ်ႈ ၸမ်ႈၼႃႈ တိပ်း၊ တ ဢီ ပ ၽႅတ်ႈ ၸမ်ႈတႂ်ႈ တိပ်ႉ၊ တ ဢီ ပ ၽႅတ်ႈ ယၵ်း တိပ်ႊ။ တိပ် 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 တိပ်။ ထ ဢီ ပ ၽႅတ်ႈ ထိပ်၊ ထ ဢီ ပ ၽႅတ်ႈ ယၵ်း ထိပ်၊ ထ ဢီ ပ ၽႅတ်ႈ ယၵ်းၸမ်ႈ ထိပ်ႈ၊ ထ ဢီ ပ ၽႅတ်ႈ ၸမ်ႈၼႃႈ ထိပ်း၊ ထ ဢီ ပ ၽႅတ်ႈ ၸမ်ႈတႂ်ႈ ထိပ်ႉ၊ ထ ဢီ ပ ၽႅတ်ႈ ယၵ်း ထိပ်ႊ။ ထိပ် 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 ထိပ်။ ၼ ဢီ ပ ၽႅတ်ႈ ၼိပ်၊ ၼ ဢီ ပ ၽႅတ်ႈ ယၵ်း ၼိပ်၊ ၼ ဢီ ပ ၽႅတ်ႈ ယၵ်းၸမ်ႈ ၼိပ်ႈ၊ ၼ ဢီ ပ ၽႅတ်ႈ ၸမ်ႈၼႃႈ ၼိပ်း၊ ၼ ဢီ ပ ၽႅတ်ႈ ၸမ်ႈတႂ်ႈ ၼိပ်ႉ၊ ၼ ဢီ ပ ၽႅတ်ႈ ယၵ်း ၼိပ်ႊ။ ၼိပ် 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 ၼိပ်။ ပ ဢီ ပ ၽႅတ်ႈ ပိပ်၊ ပ ဢီ ပ ၽႅတ်ႈ ယၵ်း ပိပ်၊ ပ ဢီ ပ ၽႅတ်ႈ ယၵ်းၸမ်ႈ ပိၵ်ႈ၊ ပ ဢီ ပ ၽႅတ်ႈ ၸမ်ႈၼႃႈ ပိး၊ ပ ဢီ ပ ၽႅတ်ႈ ၸမ်ႈတႂ်ႈ ပိပ်ႉ၊ ပ ဢီ ပ ၽႅတ်ႈ ယၵ်း ပိပ်ႊ။ ပိပ် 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 ပိပ်။ ၽ ဢီ ပ ၽႅတ်ႈ ၽိပ်၊ ၽ ဢီ ပ ၽႅတ်ႈ ယၵ်း ၽိပ်၊ ၽ ဢီ ပ ၽႅတ်ႈ ယၵ်းၸမ်ႈ ၽိပ်ႈ၊ ၽ ဢီ ပ ၽႅတ်ႈ ၸမ်ႈၼႃႈ ၽိပ်း၊ ၽ ဢီ ပ ၽႅတ်ႈ ၸမ်ႈတႂ်ႈ ၽိပ်ႉ၊ ၽ ဢီ ပ ၽႅတ်ႈ ယၵ်း ၽိပ်ႊ။ ၽိပ် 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 ၽိပ်။ မ ဢီ ပ ၽႅတ်ႈ မိပ်၊ မ ဢီ ပ ၽႅတ်ႈ ယၵ်း မိပ်၊ မ ဢီ ပ ၽႅတ်ႈ ယၵ်းၸမ်ႈ မိပ်ႈ၊ မ ဢီ ပ ၽႅတ်ႈ ၸမ်ႈၼႃႈ မိပ်း၊ မ ဢီ ပ ၽႅတ်ႈ ၸမ်ႈတႂ်ႈ မိပ်ႉ၊ မ ဢီ ပ ၽႅတ်ႈ ယၵ်း မိပ်ႊ။ မိပ် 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 မိပ်။ ယ ဢီ ပ ၽႅတ်ႈ ယိပ်၊ ယ ဢီ ပ ၽႅတ်ႈ ယၵ်း ယိပ်၊ ယ ဢီ ပ ၽႅတ်ႈ ယၵ်းၸမ်ႈ ယိပ်ႈ၊ ယ ဢီ ပ ၽႅတ်ႈ ၸမ်ႈၼႃႈ ယိပ်း၊ ယ ဢီ ပ ၽႅတ်ႈ ၸမ်ႈတႂ်ႈ ယိပ်ႉ၊ ယ ဢီ ပ ၽႅတ်ႈ ယၵ်း ယိပ်ႊ။ ယိပ် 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 ယိပ်။ ရ ဢီ ပ ၽႅတ်ႈ ရိပ်၊ ရ ဢီ ပ ၽႅတ်ႈ ယၵ်း ရိပ်၊ ရ ဢီ ပ ၽႅတ်ႈ ယၵ်းၸမ်ႈ ရိပ်ႈ၊ ရ ဢီ ပ ၽႅတ်ႈ ၸမ်ႈၼႃႈ ရိပ်း၊ ရ ဢီ ပ ၽႅတ်ႈ ၸမ်ႈတႂ်ႈ ရိပ်ႉ၊ ရ ဢီ ပ ၽႅတ်ႈ ယၵ်း ရိပ်ႊ။ ရိပ် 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 ရိပ်။ လ ဢီ ပ ၽႅတ်ႈ လိပ်၊ လ ဢီ ပ ၽႅတ်ႈ ယၵ်း လိပ်၊ လ ဢီ ပ ၽႅတ်ႈ ယၵ်းၸမ်ႈ လိပ်ႈ၊ လ ဢီ ပ ၽႅတ်ႈ ၸမ်ႈၼႃႈ လိပ်း၊ လ ဢီ ပ ၽႅတ်ႈ ၸမ်ႈတႂ်ႈ လိပ်ႉ၊ လ ဢီ ပ ၽႅတ်ႈ ယၵ်း လိပ်ႊ။ လိပ် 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 လိပ်။ ဝ ဢီ ပ ၽႅတ်ႈ ဝိပ်၊ ဝ ဢီ ပ ၽႅတ်ႈ ယၵ်း ဝိပ်၊ ဝ ဢီ ပ ၽႅတ်ႈ ယၵ်းၸမ်ႈ ဝိပ်ႈ၊ ဝ ဢီ ပ ၽႅတ်ႈ ၸမ်ႈၼႃႈ ဝိပ်း၊ ဝ ဢီ ပ ၽႅတ်ႈ ၸမ်ႈတႂ်ႈ ဝိပ်ႉ၊ ဝ ဢီ ပ ၽႅတ်ႈ ယၵ်း ဝိပ်ႊ။ ဝိပ် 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 ဝိပ်။ ႁ ဢီ ပ ၽႅတ်ႈ ႁိပ်၊ ႁ ဢီ ပ ၽႅတ်ႈ ယၵ်း ႁိပ်၊ ႁ ဢီ ပ ၽႅတ်ႈ ယၵ်းၸမ်ႈ ႁိပ်ႈ၊ ႁ ဢီ ပ ၽႅတ်ႈ ၸမ်ႈၼႃႈ ႁိပ်း၊ ႁ ဢီ ပ ၽႅတ်ႈ ၸမ်ႈတႂ်ႈ ႁိပ်ႉ၊ ႁ ဢီ ပ ၽႅတ်ႈ ယၵ်း ႁိပ်ႊ။ ႁိပ် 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 ႁိပ်။ ဢ ဢီ ပ ၽႅတ်ႈ ဢိပ်၊ ဢ ဢီ ပ ၽႅတ်ႈ ယၵ်း ဢိပ်၊ ဢ ဢီ ပ ၽႅတ်ႈ ယၵ်းၸမ်ႈ ဢိပ်ႈ၊ ဢ ဢီ ပ ၽႅတ်ႈ ၸမ်ႈၼႃႈ ဢိပ်း၊ ဢ ဢီ ပ ၽႅတ်ႈ ၸမ်ႈတႂ်ႈ ဢိပ်ႉ၊ ဢ ဢီ ပ ၽႅတ်ႈ ယၵ်း ဢိပ်ႊ။ ဢိပ် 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 ဢိပ်။ แสดงว่า อันนี้ปอก็เขียนผิด อันนี้ปอก็เขียนผิด แสดงว่าลูกเรียนเก่งขึ้นนะ อันไหนผิด อันไหนถูก ลูกฮู้นะ เนาะ ต้องเป็นแบบนี้สิ นักเรียน ต้องเป็นแบบนี้ ปอเขียนผิดไปสองอันแล้ววันนี้ ดูสิ ปออาจจะเขียนผิดอีกก็เป็นได้ นะ โอเค อ่ะ ครูต้องตรวจดูก่อน เผื่อมันจะมีอันไหนผิดบ้าง โอเค มันไม่เหมือนวงกลม อ้าว แต้ม เอาแต้มไง ปอยังไม่บอกเลย อ้าว หยิบ กิบ หยิบ กิบ หยิบ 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 มันไม่เหมือนเลย หยิบ สองตัวนั่น หยิบเหรอ หยิบ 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 กิบ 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 เขียนปกติเนี่ย กิบ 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 กิมไฮ กิมไฮ ဢေႃႈ ဢမ်ႇၸႂ်ႈ กิมหงิบ อ๋อ อันนี้ถูกอยู่ กิมหงิบ กิม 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 สองตัว กิม เหมือนนั่น อันนั้น ဢေႃႈ။ သႂ်ႇတူဝ်သဵင်။ ၵိမ် ၵိမ်ႇ ၵိမ်ႈ ၵိမ်း။ ၵိမ်။ ၵိမ် ငိပ်ႇ။ ငိပ်ႇ ငိပ်ႇ။ ငိပ်ႇ။ င င ငိပ်ႇ။ ငိပ်ႇ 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 ငိပ်ႇ။ ၵိမ် ငိပ်ႇ။ ယႃႇႁိပ်ႇ။ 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 ယႃႇႁိပ်ႇ ႁိပ် ႁိပ်ႇ ႁိပ်ႇ။ မႃးၸႂ်ႈ ႁိမ်။ ယႃႇႁိပ်ႇ ၼႆႉ။ ลืมไปมันต้องมีสระอันนี้อยู่แล้ว ယႃႇႁိပ်ႇ မႆႉလိပ်း။ မႆႉလိပ်း။ ၼႃႇ တၢင်ႇလူင်ၼႆႉ ဢဝ်ဢီးမၢင်ႇၼႆႉ။ อะไรนะ မႆႉလိပ်း။ မႆႉလိပ်း။ ၶဝ်ၸဵပ်းဢႃႉ။ မႆႉ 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 မႆႉလိပ်း။ မႆႉလိပ်း လိပ် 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 လိပ်။ 10 လႅမ်ႈ။ 10 လႅမ်ႈ 10။ 10 10 10 10 10 10 10။ ႁူဝ်ၸႂ်။ 10။ လႅမ်ႈ။ လႅမ်ႈ လႅမ်ႈ။ လႅမ်ႈ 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 လႅမ်ႈ။ ထုၵ်ႇတွင်ႉ။ ဢိပ်ႇၵၼ်။ อะไรนะ ဢိပ်ႇၵၼ်။ ဢိပ်ႇ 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 ဢိပ်ႇၵၼ်။ ၵၼ်။ ႁိပ်ႇ ႁိပ်ႇ။ ႁိပ်ႇ ႁိပ်ႇ။ ဢူဝ်ႇၶေႇ ၼႆႉ ต้องเป็นอย่างนี้สิ 10 လႅမ်ႈ။ 10 လႅမ်ႈ။ ၵႅမ်ႈၶွင်ႇ။ ไม่มี။ ၵိမ် ငိပ်ႇ။ ၵိမ် ငိပ်ႇ။ ယိပ်ႈ ၵိပ်ႇ။ ယိပ်ႈ ၵိပ်ႇ။ ယႃႇႁိပ်ႇ။ ယႃႇႁိပ်ႇ။ လိပ်ႈ လိပ်ႈ။ လိပ်ႈ လိပ်ႈ။ ไม่มี။ ႁိပ်ႈ ႁိပ်ႈ။ ႁိပ်ႈ ႁိပ်ႈ။ ဢိပ်ႇၵၼ်။ ဢိပ်ႇၵၼ်။ ယႃႇႁိပ်ႇ။ ယႃႇႁိပ်ႇ။ မႆႉလိပ်း။ မႆႉလိပ်း။ မႃးလႃႈ။ တူဝ်ၵေႃႈတႅမ်ႈ တူဝ်ၵေႃႈဢၢၼ်ႇလႆႈ ၼႆႉမၼ်းၸႃႉလၢႆးမႃးၼႃႇ။ ၶဵဝ်ႈဝၢင်းတေႃႇၽၵ်းတူ။ ဢဝ်ထူႇၵိပ်ႈဝႆႉ။ ဢဝ်ထူႇၵိပ်ႈဝႆႉ။ ဢဝ်ထူႇၵိပ်ႈ ဢဝ်ထူႇၵိပ်ႈ။ ဢဝ်ထူႇ ဢဝ်ထူႇၵိပ်ႈ မႃမႃႉ။ ယႃႇပေဝႆႉ။ ဝႆႉမႃး ဢဝ်ထူႇၵိပ်ႈၵိၼ် ဢဝ် မႃးမႃႉ။ ဢဝ်ထူႇ ၸႂ်ႈလႄႈ ဢဝ်ထူႇၵိပ်ႈ ထူ ထူႇ ၵိၼ်ၶဝ်ႈသွႆးလီၵႂႃႇ။ ဢေႃႈ ၼႃႇ ลูกรบพริก ၵေႃႈယၵ်းလႄႈ ယၵ်းလႄႈ။ อ๋อ ไม่ใช่ เมื่อกี้ปอยไม่ได้เขียนหรือเปล่า ၶဵၼ်ဢဝ်။ โอเค ဢဝ်ထူႇၵိပ်ႈၵိၼ်ၶဝ်ႈသွႆး။ ဢဝ်ထူႇၵိပ်ႈ ၵိၼ်။ ဢဝ်ထူဝ်ႇၵိပ်ႇၵိၼ်ၶဝ်ႈသွႆး။ ၵိပ်ႇ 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 ၵိၼ်။ ၵိၼ်ၶဝ်ႈသွႆး။ တွၼ်ႈၼၼ်ႉၶဝ်မွၵ်ႇ ၶဵၼ်တူဝ်လဵၵ်ႉ။ ဢဝ်ထူဝ်ႇၵိပ်ႇ ၵိၼ်ၶဝ်ႈ ၶဝ်ႈ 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 သွႆး သွႆး သႃႉ။ သရႃႇဢွႆႇဢႃႉ ၼွင်ႉတွင်းၼႃႇ။ แล้วก็มีอะไรต่อ ၵႆၶိုၼ်ႈဢႃႉ။ ၵႆၶိုၼ်ႈ။ သရႃႇဢႆႇဢႃႉ။ သွႆး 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 သွႆး။ ဢဝ်ထူဝ်ႇၵိပ်ႇၵိၼ်ၶဝ်ႈသွႆး ယႃႇပေယိပ်းတပ်းလိပ်း။ ယႃႇ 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 ပေ ယိပ်း ပေယိပ်း ယိပ်း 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 ယိပ်း။ တွင်းၸိုဝ်ႈယိပ်းၵႂႃႇၼၼ်ႉ တွင်းၸိုဝ်ႈယိပ်းၵႂႃႇၼၼ်ႉ။ ယိပ်း ၸႂ်ႈ။ ယိပ်း တွင်ႈပဵၼ်ယိပ်းၼႃႇ ဢၼ်ၼၼ်ႉယိမ်ၼႃႇ ၵႃႈၼၼ်ႉ။ ယိပ်း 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 ယိပ်း။ ယႃႇပေယိပ်း။ ဝႃႈလႆႈလီလီ ဝႃႈလႆႈလီလီ တူၼ်ႈသဵင်ၼၼ်ႉ ဝႃႈလီလီ။ ယိပ်း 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 ယိပ်း။ တပ်းလိပ်း။ တပ်းလိပ်း တပ်း။ တပ်း တပ်း။ ၸွင်ႇၸိုဝ်ႈတပ်းၼၼ်ႉ တမ်ၼႆၼၼ်ႉ။ ဢဝ်တိုၵ်ႉသွၼ်မိူဝ်ႈဝႃး မိူဝ်ႈသိုၼ်းၼႃႇ မိူဝ်ႈသိုၼ်းၼႃႇ ဝၼ်းသိုၼ်းၼႃႇ။ ဝၼ်းသိုၼ်း။ တပ် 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 တပ်။ ဢၢၼ်ႇလီလီ ဢၢၼ်ႇလီလီ။ တပ် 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 တပ်။ လိပ်း။ လိပ်း။ လိပ်း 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 လိပ်း။ မၼ်းဢၢၼ်ႇလီလီၼၼ်ႉၼႃႇ။ ၸွင်ႇဢၢၼ်ႇလီလီၵႃႈ မိူဝ်ႈႁဝ်းဝႃႈတူၼ်ႈသဵင်ၼႆႉ ပေႃးဢမ်ႇဢၢၼ်ႇလီလီၼႆႉ မၼ်းတေဢမ်ႇထုၵ်ႇၼႃႇ။ ယႃႇပေယိပ်းတပ်းလိပ်း။ မႆႉလိပ်းမီး 10 လႅမ်ႈ။ မီး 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 10။ 10 လႅမ်ႈ။ 10 10 10 10 10 လႅမ်ႈ။ လႅမ်ႈ။ လႅမ် လႅမ် လႅမ်။ မႆႉလိပ်းမီး 10 လႅမ်ႈ ယႃႇပေဢဝ်တိၼ်ထိပ်ႇ။ ယႃႇ ဢဝ်ယၢင်ႇၼႆႉ ယႃႇ မၼ်းၸႂ်ႈ ႁၢမ်ႈဢဝ်တိၼ်ထိပ်ႇမႃ။ ႁၢမ်ႈ။ แต่มันไม่เหมือนภาษาไทยอะ ႁၢမ်ႈ။ ၽႃႇသႃႇတႆးၼၼ်ႉၼႃႇ ႁၢမ်ႈ ႁၢမ်ႈဢဝ်တိၼ်ထိပ်ႇမႃ။ ႁၢမ်ႈ ႁၢမ်ႈ ယင်းထုၵ်ႇတွင်ႈ။ ႁၢမ်ႈ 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 ႁၢမ်ႈဢဝ် ဢဝ် တိၼ် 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 တိၼ်။ မႅၼ်ႈယဝ်ႉၼႃႇ။ တူဝ်ၽႅတ်ႈၼႆႉၵေႃႈ မၼ်းလူင်းပႃႇသႃႇတိ တူဝ်ၽႅတ်ႈၼႃႇ ဢဝ်ထႅင်ႈ။ တေႃႇဢီႇ ၼေႃႇ เดี๋ยวก่อน เขียนตัวใหญ่ๆ ถีบ หมา ถีบ ถีบ ถ ถีบ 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 หมา ยาวๆ ก่ะ จัน ยาวๆ ก่ะ หมา ห้ามเอาตีนถีบหมา โกขาสูลิบ โกขา โก โก ขา โกขาเมาเนี่ยดีกว่า เอา โกขาเมาลิบ ขา เอา โกขา เมา โกขาเมาลิบ โกขา ขาไม้ มันจื้อไม้กัน เมานะ เมา สระเอา เมา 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 ลิบ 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 แปลว่าอะไร ลิบก็ขาเหลว ขามันลีบอะ ขาลีบอะ เหมือนกันนะ ตังภาษาไทย ขาลีบ ลิบ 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 อ๋อ ลิบ เป็นลิบ อ่านได้ดีๆ กว่าเนาะ ลิบ อ่านชัดๆ ค่ะ ลิบ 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 เรียบร้อย ไปเรียบร้อยยัง ใช่ป่ะ ไปถึงเขียงอันนี้เรียบร้อย อ๋อ ยังอะ เปิ้นว่า สระยังอะ ปอได้จกอ่านลูกไปจีน่ะ อย่าไปยิบตับลิบ อย่าไปยิบตับลิบ ไปอีกหน่อย ปอมได้อ่านนะ ปอมหันนะ ห้ามเอาตีนถีบหมา ห้ามเอาตีนถีบหมา ป๋ามุงลุยน้ำ เอามี ไม้ลิบมี 10 เล่ม อะไร อะไร ไม้ลิบมี 10 เล่มอะ อะไร ไม้ลิบมี 10 เล่ม เอาถูกิบกินข้าวซอย เอาถูกิบกินข้าวซอย เกาโกขาเมาลิบ เกาโกขาไม้ลิบ มีแหละเกา อันนั้นโกรู้น่ะ อ้าว เกา โกขาเมาลิบ มันต้องลบ นะ ถูกเอาลูกโก โกขาเมาลิบ โกขาเมาลิบ เฮ้ อ่ะ ปะ มาตรงตักพี่น้อง ม่วงม่วงค่ะ ม่วงม่วงค่ะ ဢူၺ်းၵေႃႉလႄႈၼႃႈ ဢႃႇ ပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ ม่วงม่วงค่ะ မႂ်ႇႁိင်ႈလိၵ်ႈတႆး ၸွမ်းလုၵ်ႈထႅင်ႈၶႃႈၼႃႈ။ မႂ်ႇႁိင်ႈ ၸွမ်းၵၼ်ၼမ်ၼမ်ၶႃႈ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉႁႂ်ႈ လႄႈ ယႃႇလိုမ်းၵူတ်းၵတိင်ႇ တိင်ႇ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  ႁႂ်ႈၶျွင်ႈၶူးၾႃႉၾၢႆ ၶျႅၼ်ႇၼႄႇ လူၺ်ႈၼႃႈၶႃႈ။ လႄႈၵေႃႈ ယႃႇလိုမ်းၵူတ်းသပ်ႉသၶရၢႆႉလူၺ်ႈၼႃႈၶႃႈ။ ขอบคุณค่ะ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องครูฟ้าใส Channel นะคะ ขอบคุณค่ะ